မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးတၢင်းၵိၼ်တၢင်းယမ်ႉ မီးမေႇၼူး တေယွၼ်းမႃးၼႄႉၼမ်းပၼ်ပီႈၼွင်ႉၶႃႈ တွၼ်ႈတႃႇႁဵတ်းၵိၼ်ၵျေႃႇၵၼ် ၼႂ်းၶိင်ႇၶၢဝ်းယၢမ်း သူင်ႇသင်ႇပီၵဝ်ႇ ႁပ်ႉတွၼ်ႈပီမႂ်ႇၼႆၶႃႈၼေႃႈ။ ထႅင်ႈဢမ်ႇႁိုင်သင်ၼႆၵေႃႈ တေႁွတ်ႈထိုင်မႃးယဝ်ႉၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၼႆၵေႃႈ တေဢွၼ်ၵၼ်လွမ်ဝူၼ်ႉယူႇဝႃႈ တေႁဵတ်းဢီႈသင်လဵင်ႉၵၼ်ၼေႃႈ၊ တေႁဵတ်းဢီႈသင်ၵိၼ်ၵျေႃႇၵၼ်ၶႃႈၼေႃႈ ၶိင်ႇၶၢဝ်းပီမႂ်ႇၼႆႉ ႁဵတ်းၸိူင်ႉၼႆၶႃႈၼႃ။ ၸိူင်ႉၼင်ႇဝႃႈၶႃႈၼေႃႈ ၵူၼ်းႁဝ်းၶႃႈ ႁဵတ်းၵၢၼ်မႃးတင်းဝၼ်းတင်းလိူၼ်ၼႆၶႃႈ ႁွတ်ႈထိုင်မႃးၶိင်ႇၶၢဝ်း ဝၼ်းလိုဝ်ႈဝၼ်းယင်ႉၼႆၵေႃႈ ပၼ်တၢင်းသိူဝ်းတူဝ်ၸဝ်ႈၵဝ်ႇၽွင်ႈ ပၼ်ရၢင်းဝၼ်းတူဝ်ၸဝ်ႈၵဝ်ႇၽွင်ႈ ၵိၼ်ဢၼ်လီဢၼ်ဝၢၼ် ဢၼ်ၸဝ်ႈၵဝ်ႇၶႂ်ႈၵိၼ်ၶႂ်ႈယမ်ႉၽွင်ႈ လႄႈၸိူင်ႉၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၶႃႈၼႃဝႃႈ မီးမေႇၼူးဢီႈသင်ၽွင်ႈၼႆၶႃႈ။ ထီႉၼိုင်ႈၼႆႉတႄႉၵေႃႈ ပဵၼ်မူၵထႃႉၼႆၶႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈတေဝႃႈ ဢူဝ်ႈ ႁဵတ်းသင်လႄႈ ႁဝ်းဝႃႈမူၵထႃႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မူၵထႃႉဢၼ်ဝႃႈၼႆႉၵေႃႈ တေလႆႈဝႃႈပဵၼ်တၢင်းၵိၼ်တီႈဢၼ်လၢႆၵေႃႉလႆႈၸႂ်ၵိၼ်ၼႆၶႃႈၼေႃႈ။ ပေႃးဝႃႈပဵၼ်ၶိင်ႇၶၢဝ်းၵတ်းႁေၼႆၵေႃႈ ယိင်ႈၶႅၼ်းလႅပ်ႈၼႃႇၼႆၶႃႈၼႃ။ မၼ်းတေမီးၾႆးဢုၼ်ႇဢုၼ်ႇဢွၼ်ႇသေၼႆၶႃႈၼေႃႈ ဢဝ်ၼိူဝ်ႉမႃးယၢင်ႈႁႃႉ မၼ်းသမ်ႉၸၢင်ႈသႂ်ႇၽၵ်းသႂ်ႇသင် ႁဵတ်းၸိူင်ႉၼႆလႆႈပႃးၸွမ်းၶႃႈလႄႈၼေႃႈ။ ပွင်ႇဝႃႈမၼ်းၵေႃႈမီးၸေးၶႃႈၼေႃႈ မီးၵုင်ႈဝႃႈ ယဝ်ႉၵေႃႈမီးပႃမိုၵ်းဝႃႈ မီးၽၵ်းၵၢတ်ႇၶၢဝ်ဝႃႈ မီးဢသင်ၵေႃႈ ၵျႃႇသၢၼ်ႇဝႃႈ သင်ဝႃႈၸိူင်ႉၼႆၼႆႉ ပေႃးဝႃႈၵိၼ်မူၵထႃႉ ဢမ်ႇၼၼ်ၵေႃႈ မေႃႈမႆႈႁဵတ်းၼႆၸိုင် မၼ်းၵေႃႈတေမီး ယၢင်ႈၵိၼ်ၵႂႃႇၸွမ်းႁေၶႃႈၼေႃႈ လူၵ်ႈၽၵ်းၵိၼ်ၵႂႃႇႁေ ဢုပ်ႇၵၼ်ႁေၼႆႉ ဢုပ်ႇၵၼ်ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း မၼ်းပွင်ႇဝႃႈမၼ်းပဵၼ်တၢင်းၵိၼ်တီႈဢၼ်ၸၢင်ႈၵိၼ်လႆႈႁိုင်ဢႃႈ။ မၢင်ၵေႃႉၼႆႉၵိၼ်ပဵၼ် 2-3 ၸူဝ်ႈမူင်း ႁဵတ်းၸိူင်ႉၼႆၼေႃႈ ဢွမ်ႇၾႆးၵႂႃႇၸွမ်းႁေ ဢုပ်ႇၵၼ်ႁေ ၵိၼ်ၵႂႃႇလွႆးလွႆး ႁဵတ်းၼႆၶႃႈဢေႃႈၼေႃႈ။ ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်းၼႆၶႃႈၼေႃႈ ပၼ်ၶိင်ႇၶၢဝ်းယၢမ်းၵၼ်ၼႆၶႃႈၼႃ။ ၵမ်းၼႆႉသမ်ႉမႃးထႅင်ႈမေႇၼူးထႅင်ႈဢၼ်ၼိုင်ႈ ဢၼ်ၼႆႉၵေႃႈတၢင်းၵိၼ်ပၢင်ႇလၢႆႇ မၢင်ၵေႃႉၼႆႉၵေႃႈ လႆႈၸႂ်ၵိၼ်တၢင်းၵိၼ်ပၢင်ႇလၢႆႇၼေႃႈ ၵူၺ်းၵႃႈမၢင်ၵေႃႉၵေႃႈ ဢူဝ်ႈ မၼ်းၵႃႈမၼ်းပႅင်းၼႃႇ ႁဵတ်းၼႆၼေႃႈ။ ဢၼ်တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉ ၵူၼ်းႁဝ်းၶႃႈၼႆႉ ႁဵတ်းၵၢၼ်တင်းဝၼ်းတင်းလိူၼ်တင်းပီၶႃႈၼႃ ၵေႃႈ 1 ပီလႆႈၼိုင်ႈပွၵ်ႈသွင်ပွၵ်ႈၼႆၵေႃႈ ပၼ်ရၢင်းဝၼ်းတူဝ်ၸဝ်ႈၵဝ်ႇၽွင်ႈ မၼ်းၵေႃႈဢမ်ႇပဵၼ်သင်ၼေႃႈ ၸွင်ႇဝႃႈၼၼ်ၶႃႈ။ မိူၼ်ၼင်ႇၶႂ်ႈလႆႈ ၶႂ်ႈၵိၼ်ၵုင်ႈၼႆၵေႃႈ ၵႂႃႇသိုဝ်ႉမႃးၶႃႈလႄႈ ၵႂႃႇသိုဝ်ႉ ၶႂ်ႈၵိၼ်ၵုင်ႈ ၶႂ်ႈၵိၼ်ပူ ၶႂ်ႈၵိၼ်ႁွႆဝႃႈ ႁဵတ်းၸိူင်ႉၼႆၼႃ ၵႂႃႇသိုဝ်ႉမႃးယၢင်ႈၵိၼ် ၵိၼ်ဢယႃႇပႃႇယႃႇ ဢၼ်ဝႃႈၼႆႉၶႃႈၼေႃႈ။ မၼ်းဢမ်ႇၸႂ်ႈလႄႈဝႃႈၵိၼ်ၵူႈဝၼ်း ဢမ်ႇၸႂ်ႈလႄႈဝႃႈၵိၼ်ၵူႈလိူၼ်ၶႃႈလူးၼေႃႈ။ 1 ပီလႆႈၼိုင်ႈပွၵ်ႈၼႆႉ ၵူၼ်းႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼႆႉ မၢင်ပွၵ်ႈမၢင်လႂ် ၵၢၼ်တီႈႁဝ်းၶႃႈ ပၼ်တၢင်းသိူဝ်းတူဝ်ၸဝ်ႈၵဝ်ႇၽွင်ႈ မၼ်းၵေႃႈလီယူႇၶႃႈၼႃ။ မၼ်းၵေႃႈတေႁဵတ်းႁႂ်ႈႁဝ်းၼႆႉ မီးႁႅင်းၸႂ်ၼၼ်ႉၶႃႈၼေႃႈ။ မီးႁႅင်းၸႂ်ယဝ်ႉၵေႃႈ သိုပ်ႇၶႂ်ႈႁဵတ်းၶႂ်ႈသၢင်ႈထႅင်ႈၵႂႃႇ တွၼ်ႈတႃႇပီၼႃႈၾႃႉမႂ်ႇ ႁဵတ်းၸိူင်ႉၼႆၶႃႈၼႃ။ ၵွပ်ႈၼၼ်လႄႈ ၽႂ်လႂ်တီႈဝႃႈ ဢူဝ်းႁူဝ်း ၶႂ်ႈၵိၼ်ၸၢမ်းတူၺ်းပူၼႆၵေႃႈၵိၼ်ၶႃႈ၊ ၶႂ်ႈၵိၼ်ၸၢမ်းတူၺ်းၵုင်ႈလူင်ၼႆၵေႃႈၵိၼ်ၶႃႈလႃႈ။ မၼ်းဝႆႉဝႃႈ ပီမႂ်ႇၼႆႉ သဵင်ႈငိုၼ်းႁႂ်ႈမွၵ်ႈၵႃႈၼႆႉၵႃႈၼႆႉ ႁဵတ်းၼႆၼႃ။ ပေႃးဝႃႈႁဝ်းၶႃႈၵိၼ်ၵျေႃႇၸိူင်ႉၼႆၼႆၶႃႈ ဝူၼ်ႉဝႃႈ မၼ်းၵေႃႈ ဢမ်ႇၸႂ်ႈလႄႈဝႃႈ တေတိူဝ်ႉၶိုၵ်ႉဢီႈသင်ၵႃႈႁိုဝ်ၶႃႈၼႃ။ ပေႃးဝႃႈဢမ်ႇၵႂႃႇၵိၼ်ၼမ်ႉမဝ်းဝႃႈ ဢမ်ႇၼၼ်ၵေႃႈ ၵႂႃႇ မိူၼ်ၸိူင်ႉဝႃႈ ၼမ်ႉမဝ်းဢႃႈ ႁေႃႈလူတ်ႉၵႃးဝႃႈ ႁၢင်ႈဝႃႈ ၸိူင်ႉၼႆတႄႉၵေႃႈ ဢမ်ႇၼႄႉၼမ်းၼႆၶႃႈၼေႃႈ။ ပေႃးမၢင်ၵေႃႉၵေႃႈဝႃႈ 1 ပီလႆႈၼိုင်ႈပွၵ်ႈ၊ မၢင်ၵေႃႉၵေႃႈ ၶႂ်ႈၵိၼ်ၵျေႃႇလေႃႇၵွၵ်းၼႆၶႃႈၼေႃႈ။ ၵိၼ်ၵျေႃႇလေႃႇၵွၵ်းၵေႃႈလႆႈ မၼ်းပဵၼ်သင် ၵူၺ်းၼႃႇဝႃႈ ၵိၼ်တီႈႁိူၼ်းၵူၺ်း ယႃႇပေဢွၵ်ႇၵႂႃႇတၢင်းလႂ်ၼႆၶႃႈၼေႃႈ။ ဢၼ်ၼႆႉ ၶႂ်ႈယွၼ်းၼႄႉၼမ်းတႄႉတႄႉၶႃႈ။ ပေႃးမိူၼ်ၸိူင်ႉဝႃႈ ၵိၼ်ယဝ်ႉ မဝ်းယဝ်ႉၼႆၼေႃႈ ၵေႃႈလိုဝ်ႈႁိူဝ်ႉၶႃႈ လိုဝ်ႈႁိူဝ်ႉလိုဝ်ႈၸႂ် တီႈႁေႃတီႈႁိူၼ်းၵူၺ်းၼႆၶႃႈ။ ယႃႇပေႁေႃႈၵႃးၼႆၶႃႈၼေႃႈ။ ပေႃးဝႃႈႁေႃႈၵႃးတႄႉ ဢမ်ႇသင်ထုၵ်ႇၵူဝ်ၸၢင်ႈပဵၼ်ၽေးၼႆၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ထီႉသၢမ်ၼႆႉသမ်ႉပဵၼ် ပႃႇပီႇၶိဝ်းၼႆၶႃႈ ဢမ်ႇၼၼ်ၵေႃႈ ၼိူဝ်ႉယၢင်ႈၶႃႈၼေႃႈ။ မၢင်ၵေႃႉဢမ်ႇလႆႈၸႂ်ၵိၼ်မူၵထႃႉၼႆၵေႃႈ ႁဵတ်းၵိၼ်ၼိူဝ်ႉယၢင်ႈၵေႃႈလႆႈၼႃ။ သိုဝ်ႉမႃး လုပ်ႇမူႁႃႉ သီႈၶူင်းမူ လႄႈၸိူင်ႉၼႆၶႃႈၼႃ မႃးမၵ်းမႃးႁၢင်ႈၼႆဝႆႉႁေ ပေႃးယဝ်ႉၵေႃႈ ဢဝ်မႃးယၢင်ႈ၊ ပေႃးဝႃႈမႃးယၢင်ႈယဝ်ႉၼႆၵေႃႈ မႃးသွႆး သွႆး သွႆး ႁႂ်ႈၵိၼ်ၸွမ်းၽၵ်းၼမ်ၼမ်ၼႃ။ မိူၼ်ၼင်ႇဝႃႈ ၽၵ်းၵီႈဝႃႈ ၽၵ်းမီႇဝႃႈ ၽၵ်းၵၢတ်ႇၶၢဝ်ဝႃႈ ၽၵ်းၵၢတ်ႇလုင်းဝႃႈ ယဝ်ႉၵေႃႈ တေမီးၽၵ်းထႅင်ႈ တၢင်ႇၸိူဝ်ႉတၢင်ႇပိူင်ၶႃႈၼေႃႈ ၵိၼ်ၵပ်းႁေၼႆႉ ယဝ်ႉၵေႃႈ ယၢင်ႈၵႂႃႇလွႆးလွႆးႁေ ဢၼ်ၼႆႉၵေႃႈ ၸၢင်ႈဢုပ်ႇၸၢင်ႈဢူဝ်းၵၼ်ၵႂႃႇပႃးၸွမ်း ယဝ်ႉၵေႃႈ ပိၼ်ႇပၢႆႇၵၼ်မႃး ပိင်ႈမႃးယၢင်ႈ ႁဵပ်းယၢင်ႈၵေႃႈဝၢၼ်ၶႃႈၼႃ ၵူႈၵေႃႉ ႁဵပ်းဢၼ်ယႂ်ႇယႂ်ႇၼၼ်ႉၶႃႈၼႃ ၸိုဝ်ႈမၼ်းႁွင်ႉဝႃႈႁိုဝ်ၼႆၶႃႈ ပေႃးဢမ်ႇတွင်းဢႃႈ ႁဵပ်းဢၼ်ၼၼ်ႉမႃးယၢင်ႈၵေႃႈ လီၵိၼ်မိူၼ်ၵၼ်ၼႆၶႃႈၼေႃႈ။ ထီႉသၢမ်ၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ဢၼ်ၼႆႉပဵၼ်တၢင်းၵိၼ်တီႈၶၢဝ်ႇသၢႆမွၵ်ႇႁွမ်လႆႈၸႂ်ၵိၼ်ၼႃႇ ပိူၼ်ႈႁွင်ႉဝႃႈ တမ်ႈထၢတ်ႇၼႆၶႃႈဢေႃႈ။ ၶႃႈဢမ်ႇမၼ်ႈၸႂ်ဝႃႈ တီႈမိူင်းႁဝ်းၶႃႈ ၸွင်ႇပႃးမီးၶႃႈ ၸိူင်ႉၼႆၼႆႉၶႃႈၼႃႇ။ ဢၼ်တၢင်းမိူင်းထႆးတႄႉမီးဢေႃႈ ၶဝ်ႁွင်ႉဝႃႈ တမ်ထႃႇတႄႉၼႆၼႃႇ။ ဢၼ်ၼႆႉမၼ်းၵေႃႈတေမီး မၢၵ်ႇသၢင်းၽေႃးတမ် မၢၵ်ႇသၢင်းၽေႃးသႃႇ ၶဝ်ၼႆႉၵေႃႈတေမီးပၼ် ဢၼ်ပဵၼ်ၼိူဝ်ႉသူမ်ႈၼေႃႈ ထူဝ်ႇလိၼ် ပႃၶူဝ်ႈ ၶႅပ်းမူ ၽၵ်းၵၢတ်ႇလုင်း ၶဝ်ႈသဵၼ်ႈ ၶႆႇၵႆႇတူမ်ႈ မူယေႃး ယဝ်ႉၵေႃႈ ဢၼ်ပဵၼ်သဵၼ်ႈမီႇ ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ ၵူႈၶေႃႈ။ ဢၼ်ၼႆႉၼႆႉၼႃႇ သုၼ်ႇတူဝ်ၶႃႈၼႆႉ ၶႃႈၵေႃႈလႆႈၸႂ်ၵိၼ်ၼေႃႈ။ ၵွပ်ႈပိူဝ်ႈသင်ၼႆ ပေႃးဝႃႈႁဝ်းၶႃႈၵႂႃႇတီႈသႅင်ႇသူမ်ႈတမ်ၼႆႉၶႃႈၼေႃႈ မၼ်းတေမီးဝႃႈတမ်ဢၼ်ၼၼ်ႉဢၼ်ၼႆႉၼႆယဝ်ႉၼႆ ပေႃးဝႃႈတမ်ထၢတ်ႇၼႆ မၼ်းၼႆႉၵေႃႈတေမီးလေႃးလေးၵၼ် ႁဵတ်းၸိူင်ႉၼႆၶႃႈၼႃႇ။ ၶႃႈဢမ်ႇမၼ်ႈၸႂ်ဝႃႈ မေႇၼူးတၢင်းၵိၼ်ၸိူင်ႉၼႆၼႆႉ တီႈသႅင်ႇလၢၼ်ႉတီႈမိူင်းတႆး ၸွင်ႇပႃးမီးဢမ်ႇႁူႉ။ ပေႃးဝႃႈဢမ်ႇပႆႇမီးၼႆလႄႈ ၸၢမ်းႁဵတ်းၶၢႆတူၺ်း လႅပ်ႈတေၶၢႆလီၶႃႈၼႃႇ။ ယုမ်ႇယမ်ဝႃႈ လၢႆလၢႆၵေႃႉ လႅပ်ႈတေလႆႈၸႂ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ သင်ႇမဵဝ်းၼိုင်ႈၼႆၵေႃႈ မၼ်းၵေႃႈလႆႈၵိၼ်လေႃးလေႃးလႄးလႄးၵၼ် မဵဝ်းဢိတ်းမဵဝ်းဢွတ်း ႁဵတ်းၼႆၼႃႇ။ မၢင်ၵေႃႉၼႆႉ ၶဝ်ၵေႃႈၶႂ်ႈၵိၼ် ၼိူဝ်ႉသူမ်ႈၵေႃႈၶႂ်ႈၵိၼ် ပႃၶူဝ်ႈၵေႃႈၶႂ်ႈၵိၼ် တႄႇဝႃႈ ပေႃးသင်ႇမႃးၶေႃၶေႃမၼ်းႁႃႉ မၢင်ပွၵ်ႈမၼ်းၼမ်ႁႅင်းၼႃႇ ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ ႁွင်ႉဝႃႈ တမ်ထၢတ်ႇၼႆၶႃႈၼေႃႈ။ ၽွင်းၶိင်ႇၶၢဝ်းပီမႂ်ႇၼႆႉၵေႃႈ ႁဵတ်းၸိူင်ႉၼႆ လဵင်ႉၵၼ်ပႃးၵေႃႈလႆႈၼေႃႈ ၵိၼ်လူင်းၵႂႃႇ ႁဵတ်းၼႆၼေႃႈ။ ၵမ်းၼႆႉသမ်ႉမႃးထႅင်ႈတွၼ်ႈၼိုင်ႈ ဢၼ်ၼႆႉပဵၼ်ၼိူဝ်ႉၵႆႇၶူဝ်ႈၼႆၶႃႈ။ ၼိူဝ်ႉၵႆႇၶူဝ်ႈၼႆႉတႄႉၵေႃႈ ပေႃးဝႃႈၵိၼ်ၽဵတ်းၽဵတ်းယဝ်ႉၼႆ သမ်ႉၶႂ်ႈၵိၼ်ၼိူဝ်ႉဝႃႈႁၢင်ႈဝႃႈၼႆၵေႃႈ ႁႂ်ႈၸၢင်ႈလႆႈၵိၼ်။ လိူဝ်သေၼၼ်ႉၵေႃႈ ပၼ်တွၼ်ႈတႃႇလုၵ်ႈဢွၼ်ႇၼႆၶႃႈၼေႃႈ။ မၢင်ႁိူၼ်းမၢင်ယေးၼႆၵေႃႈ တေမီးလုၵ်ႈဢွၼ်ႇလဵၵ်ႉၼေႃႈ လုၵ်ႈဢွၼ်ႇၼႆႉ ၶဝ်ၵေႃႈၵိၼ်ၽဵတ်းဢမ်ႇလႆႈ မၢင်ၵေႃႉၵေႃႈ ဢမ်ႇပေႃးၶႂ်ႈၵိၼ်ၽၵ်း ဢမ်ႇပေႃးၶႂ်ႈၵိၼ်ၽဵတ်းဝႃႈႁၢင်ႈဝႃႈ ႁဵတ်းၼႆၵေႃႈ မီးၼိူဝ်ႉၵႆႇၶူဝ်ႈပၼ်ၶဝ်ၼႆၵေႃႈ ပဵၼ်တၢင်းလိူၵ်ႈၼႆၼေႃႈ တွၼ်ႈတႃႇလုၵ်ႈဢွၼ်ႇၼႆၶႃႈ။ ၼႆႉၵေႃႈပဵၼ်တၢင်းၵိၼ်တၢင်းယမ်ႉ မေႇၼူးၶႃႈၼေႃႈ ႁႃႈမဵဝ်း တွၼ်ႈတႃႇၸၢင်ႈႁဵတ်းၵိၼ်လႆႈ ၽွင်းၶိင်ႇၶၢဝ်းယၢမ်းသူင်ႇသင်ႇပီၵဝ်ႇ ႁပ်ႉတွၼ်ႈပီမႂ်ႇၼႆၶႃႈ။ လိူဝ်သေႁႃႈမဵဝ်းၼႆႉယဝ်ႉၼႆ ပီႈၼွင်ႉၶႃႈ ဝူၼ်ႉဝႃႈမီးတၢင်းၵိၼ်မေႇၼူးဢီႈသင်ၸိူင်ႉႁိုဝ်ထႅင်ႈၼႆၶႃႈၼေႃႈ ၵေႃႈတႅမ်ႈၼႄၵၼ်မႃးလႆႈယူႇၼႆၶႃႈၼႃႇ။ ဢေႃႈ ၼႂ်းတွၼ်ႈတီႈဝႃႈ လိူဝ်သေၼၼ်ႉၶႃႈၼေႃႈ ဢၼ်ၵေႃႈ မေႃႈမႆႈၵေႃႈ ၵိုင်ႇလႅပ်ႈမိူၼ်ၵၼ်ၶႃႈၼႃႇ။ မၼ်းၵေႃႈႁွၼ်ႉႁွၼ်ႉမႆႈမႆႈႁေ ၵိၼ်ၵႂႃႇလွႆးလွႆး ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မီးထႅင်ႈမေႇၼူးဢီႈသင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈတီႈၼႂ်းၶွမ်းမႅၼ်ႉၼႆႉၼႆၶႃႈ။ ဢေႃႈ ယွၼ်းထၢမ်ပီႈၼွင်ႉၶႃႈ ဢိတ်းၼိုင်ႈ ၸွင်ႇလႆႈၶႃႈ ၽွင်းၶိင်ႇၶၢဝ်းပီမႂ်ႇၼႆႉ ဝူၼ်ႉဝႆႉၸိူင်ႉႁိုဝ်ၽွင်ႈ တေၵႂႃႇလႄႇၵၼ်တီႈလႂ်ၽွင်ႈ။ မၢင်ၵေႃႉၵေႃႈ ဝူၼ်ႉဝႆႉဝႃႈ တေၵႂႃႇဢႅဝ်ႇႁႃပီႈၼွင်ႉ တေၵႂႃႇၵိၼ်ၵျေႃႇၸွမ်းၵၼ်။ မၢင်ၵေႃႉၵေႃႈဝႃႈ ဢူဝ်း ဢမ်ႇလႆႈလိုဝ်ႈၵၢၼ် ဢမ်ႇလႆႈလိုဝ်ႈငၢၼ်း။ မၢင်ၵေႃႉၵေႃႈ ဢမ်ႇႁူႉဝႃႈ တေလႆႈၵႂႃႇလႂ်။ မၢင်ၵေႃႉၵေႃႈ ယူႇတီႈႁိူၼ်းၵူၺ်း ဢမ်ႇၵႂႃႇလႂ်ၶႃႈၼႆၵေႃႈ ဢမ်ႇပဵၼ်သင်ၼေႃႈ။ ယူႇတီႈႁိူၼ်းၼႆႉ ႁဵတ်းၵိၼ်ႁင်းၵူၺ်းၵေႃႈ ၵျေႃႇမိူၼ်ၵၼ်ၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၼႆၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈ ဝႅပ်ႉသၢႆႉၶၢဝ်ႇထႆးရတ်ႉၼႆၶႃႈၼေႃႈ တၢင်ႇဝႆႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။